ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၵေႃႈ တေႁၼ် ငဝ်းလၢႆးဢၼ်လပ်းသိင်ႇ ပီႈၼွင်ႉၼႃႈ၊ ပီႈၼွင်ႉ ငဝ်းလၢႆးဢၼ်လပ်းသိင်ႇ ပီႈၼွင်ႉ။ မိူၼ်ၼင်ႇ ဢၢႆႈၸၢႆးတႆးဢွၼ်ႇ ဢွၵ်ႇမႃးလၢတ်ႈ ပီႈၼွင်ႉၼႃႈ၊ ဢၢႆႈၸၢႆးတႆးဢွၼ်ႇ ဢွၵ်ႇမႃးလၢတ်ႈၼၼ်ႉ ထၢမ်ဝႃႈ မၼ်းမၢၼ်ႇမႅၼ်ႈႁႃႉ၊ ၸိုဝ်ႈၸႂ်ႈယူႇ ပီႈၼွင်ႉၼႃႈ၊ ၸိုဝ်ႈယူႇ တႄႇဝႃႈ မၼ်းၸႂ်ႈ ၸႂ်ႈယူႇ မၼ်းၸိုဝ်ႈၼႆၵႃႈ ပီႈၼွင်ႉၶႃႈ။ ပီႈၼွင်ႉမိူင်းတႆးႁဝ်းၶႃႈၼေႃႈ ဝႃႈ ၵူၼ်းထုၵ်ႇမဝ်း ႁဵတ်းသင်ႁႃႉ ဢွၵ်ႇမႃးသၢၼ်ၶတ်းဢႃႈ။ မိူဝ်ႈဝၼ်းၼၼ်ႉ သၢၼ်ၶတ်း SSPP လႃႈ ႁဵတ်းသင် ၼႆသမ်ႉ ဢွၵ်ႇမႃးသၢၼ်ၶတ်း TNLA လႃႈ ဢၼ်ဢဝ်ၸႃႉၶူင်းၵႂႃႇထုၺ်ၵုၼ်ႇပင်း ဢၼ်ပဵၼ်ႁူဝ်တမ်ႇတိူင်းမိူင်းထုင်ႉမၢဝ်း မိူဝ်ႈပၢၼ်ၸဝ်ႈၶႃႈသိူဝ်ၶၢၼ်ႇၾႃႉၼၼ်ႉ ၼႆဝႃႈၼႃႈ။ ႁဵတ်းသင်ၼႆ ထုင်ႉမၢဝ်းၼႆႉ တၢင်းႁတ်းတၢင်းႁၢၼ်ႁဝ်းၵေႃႈ ပဵၼ်လႆႈၵမ်းၼႆႉ ႁဵတ်းသင်ဢဝ်မႃးၸႂ်ႉၵႃႈ TNLA ပျႃႉၸၼ်ႇတႃႉ ၼႄၵၢင်ၸႂ် တေႃႇ TNLA သိုၵ်းပလွင်ၼႆၵႃႈ ပီႈၼွင်ႉၼေႃႈ၊ တေႃႇသိုၵ်းပလွင်ၶဝ်ၼႆႉ ႁဵတ်းသင်ၼႆ ထုင်ႉမၢဝ်းၼႆႉ ၶဝ်မီးသုၼ်ႇႁႃႉ ၼႆ ပီႈၼွင်ႉၼႃႈ။ ႁဵတ်းသင်ၶဝ်မႃးၸႂ်ႉၼႆ တုၵ်ႉတႃႇသိုၵ်းၶူဝ်းၶဵဝ် ၶဝ်မႃးလိုပ်ႈ မႃး မႆႈဢဝ် သိုၵ်းၶူဝ်းၶဵဝ် မႆႈဢဝ်သိုၵ်းၶူဝ်းၶဵဝ်ၼႆ လီႁူႉတူဝ် ဢၼ်ဝႃႈပိူၼ်ႈဢမ်ႇဢဝ်ၸိူင်ႉႁိုဝ် မိူဝ်ႈၼၼ်ႉ ၸၢႆးတႆးဢွၼ်ႇဢိူၺ်း။ ပီႈၼွင်ႉထုင်ႉမၢဝ်းႁဝ်း လၢတ်ႈလပ်းတႃ ပဵၼ်ၵမ်ႇၽႃႇၵေႃႈ ႁူႉၽႂ်ၵေႃႈ ႁူႉ ႁွင်ႉၵၢင်ဝၢၼ်ႈၵၢင်မိူင်း ၵၢင်သဵၼ်ႈတၢင်းလူင်ဝႃႈၼၼ်ႉ ဢမ်ႇဢဝ် ဢမ်ႇဢဝ်ၼၼ်ႉ လီပွင်ႇၸႂ်ၼႆယဝ်ႉ။ ဢမ်ႇဢဝ်ၼၼ်ႉ ၶဝ်ဢမ်ႇဢဝ်ဢီႈသင်ႁဝ်း ၼိုင်ႈ ၶဝ်ဢမ်ႇဢဝ်ႁမ်ႁဝ်းႁႃႉ၊ ၶဝ်ဢမ်ႇဢဝ်တိၼ်ႁဝ်းႁႃႉ၊ ၶဝ်ဢမ်ႇဢဝ်မိုဝ်းႁဝ်းႁႃႉ၊ ၶဝ်ဢမ်ႇဢဝ်ႁူႁဝ်း တႃႁဝ်း ႁူဝ်ႁဝ်းႁႃႉ ၼႆ လူဝ်ႇလႆႈထတ်းတူၺ်းဢေႃႈ။ ဢၼ်ပီႈၼွင်ႉၵူၼ်းမိူင်းထုင်ႉမၢဝ်းႁဝ်းဝႃႈ ဢမ်ႇဢဝ် SSPP ဢမ်ႇဢဝ် SSPP ၼၼ်ႉ ၶဝ်ဢမ်ႇဢဝ်လွင်ႈဢီႈသင်ၼႆ ထတ်းသၢင်တူၺ်းလူး ပီႈၼွင်ႉၶႃႈၼႃႈ။ ၼႆႉသမ်ႉထတ်းလူင်းဝႃႈ ပိူၼ်ႈဢဝ်ႁဝ်းၼႆၼႃႇ ဝႃႈၵူၼ်းပီႈၼွင်ႉထုင်ႉမၢဝ်း ဢမ်ႇဢဝ်ႁဝ်း ၸႂ်ၼမ်ၸႂ်ၵမ်တေႃႇၵူၼ်းမိူင်းၵမ်းၼၼ်ႉ ပီႈၼွင်ႉႁဝ်းဝူၼ်ႉတူၺ်းလူး။ ပိူၼ်ႈဢမ်ႇဢဝ်ႁဝ်းၼၼ်ႉ ၵွပ်ႈပိူဝ်ႈသင်ၼႆ မိူၼ်ၼင်ႇၼၢင်းယိင်းၵေႃႉၼၼ်ႉ မၼ်းႁၵ်ႉႁဝ်း ႁဝ်းဢမ်ႇၶႂ်ႈႁၵ်ႉမၼ်း ႁဝ်းမၼ်း ႁဝ်းၶႂ်ႈႁၵ်ႉမၼ်း တႄႇမၼ်းႁၵ်ႉႁဝ်း၊ ႁိုဝ်ႁိုဝ်ၵေႃႈ မၼ်းႁၵ်ႉႁဝ်း။ ၵွပ်ႈပိူဝ်ႈသင် မၼ်းႁၵ်ႉႁဝ်း ႁဝ်းဢမ်ႇႁၢင်ႈလီႁႃႉ၊ ႁဝ်းတုၵ်ႉၶိတႃႉႁႃႉ၊ ႁဝ်းၵွတ်ႇႁႃႉ၊ ႁဝ်းၽၢၼ်ႁႃႉ၊ ႁဝ်းဢမ်ႇမီးငိုၼ်းႁႃႉ၊ ႁဝ်းပဵၼ်ၸိူင်ႉႁိုဝ်ၼႆ ႁဝ်းလူဝ်ႇလႆႈထတ်းတူၺ်းတူဝ်ႁဝ်းၼၼ်ႉၼႃႇ ပီႈၼွင်ႉၶႃႈ၊ လူဝ်ႇလႆႈထတ်းတူၺ်းတူဝ်ႁဝ်းၼႃႇ။ မိူၼ်ၼင်ႇ SSPP ၵေႃႈ လူဝ်ႇလႆႈထတ်းတူၺ်းတူဝ်ၶဝ်၊ ထတ်းတူၺ်းတူဝ်ၶဝ် ၸုမ်းၶဝ် မူႇၶဝ် မုၵ်ႉၶဝ် ၵေႃၶဝ် ၶေႃႇမတီႇၶဝ် ၽူႈဢွၼ်ႁူဝ်ၶဝ် ၽူႈၼမ်းၼၢႆး ၽူႈၼမ်းၼႃႈၶဝ် ထတ်းတူၺ်း ဢူၺ်းလီဢူၺ်းၵေႃႉၶဝ် ဢၼ်ယူႇတၢင်းၼႃႈလႄႈ ဢၼ်ယူႇတၢင်းလင်ၶဝ် ၸိူဝ်းၼၼ်ႉ ပဵၼ်ၽႂ်လၢႆလၢႆၼႆ ထတ်းတူၺ်းၼႃႇ ပီႈၼွင်ႉႁဝ်းၶႃႈ။ ဝႃႈႁဵတ်းသင်ၵူၼ်းမိူင်းဢမ်ႇဢဝ်ႁဝ်း ဢၼ်ဝႃႈၼၼ်ႉ၊ ႁဵတ်းသင်ၵူၼ်းမိူင်းႁတ်းလၢတ်ႈ ႁတ်းတၢတ်ႇ ၼႂ်းၵႄႈၵၢင်ဝၢၼ်ႈ ၵႄႈၵၢင်ၵျူႇ ၵႄႈၵၢင်ထၼူၼ်ၼၼ်ႉၼႆ ၵႄႈၵၢင်တၢင်းၼႆၵႂႃႇ ပီႈၼွင်ႉ လိုမ်းၵႂႃႇ ၵႄႈၵၢင်တၢင်း မၼ်းဝႃႈ ဢမ်ႇဢဝ် SSPP ဢမ်ႇဢဝ် SSPP ၼႆၼၼ်ႉၼႆ။ ဢၼ်ၼႆႉ တႆးဢွၼ်ႇမႂ်းလီလႆႈဝူၼ်ႉတူၺ်းလီလီ။ မႂ်းၵူၼ်းၵေႃႉၼိုင်ႈဝႃႈ ဢမ်ႇ တူဝ်ၸၢႆးသူး ဢၼ်ၶူဝ်းၶဵဝ်ဢမ်ႇဢဝ် ဢၼ်ပီႈၼွင်ႉထုင်ႉမၢဝ်းၶဝ်ဢမ်ႇဢဝ်ႁဝ်းၼၼ်ႉ မၼ်းမီးလွင်ႈၸိူင်ႉၼႆၸိူင်ႉၼႆ 1 ထိုင် 10 1 ထိုင် 15 ႁိုဝ်ၼႆၵေႃႈ လၢတ်ႈၼႄၶဝ်ၼၼ်ႉၼႃႇ။ ပဵၼ်ဝႃႈ လၢတ်ႈၼႄၶဝ် ၶဝ်ဢမ်ႇဢဝ်ယၢင်ႇ ၵူၼ်းမိူင်းဢမ်ႇဢဝ်ယၢင်ႇ ဢမ်ႇဢဝ်လွင်ႈႁဵတ်းသိုၵ်းႁႃႉ၊ ဢမ်ႇဢဝ်လွင်ႈႁဝ်းႁဵတ်းၵၢၼ်ပၢႆးမၢၵ်ႈမီးႁႃႉ၊ ဢမ်ႇဢဝ်လွင်ႈႁဝ်းႁဵတ်း ၵေႃႉဢူၺ်းလီႁႃႉ၊ ဢမ်ႇဢဝ်လွင်ႈႁဝ်းႁဵတ်း ငိၼ်းၸၼ်ႉယိုတ်းၸွမ်းမၢၼ်ႈႁႃႉ၊ ဢမ်ႇဢဝ်လွင်ႈသင်ဢႄႇ ၼႆ တီႈၵူၼ်းမိူင်းဢမ်ႇဢဝ်ႁဝ်းၼႆႉ ဢမ်ႇဢဝ်လွင်ႈႁဝ်းဢဝ်ဝႃႉဢဝ်သိုၵ်းပလွင်ၶဝ်မႃးသုၵ်ႉယုင်ႈ မႃးထဝ်ႈၶိုၼ်းၼႂ်းဝၢၼ်ႈၼႂ်းမိူင်းၼႂ်းၼႃးႁဝ်းႁႃႉၼႆ။ ၼႂ်းဝႃႈၸၢႆးတႆးဢွၼ်ႇ ဢၢႆႈသွႆးသႅင်ၶမ်း မိူဝ်ႈလီလႆႈထတ်းသၢင် လႆႈလၢတ်ႈၼႄ ၸၢႆးသူးႁဝ်းၼႃႇ တီႈတႄႉ ၵူၼ်းမိူင်းဢမ်ႇဢဝ်ႁဝ်းၼၼ်ႉ မၼ်း ၶဝ်ဢမ်ႇဢဝ်ႁဝ်းလွင်ႈဢီႈသင်ၼႆ လူဝ်ႇလႆႈထတ်းတူၺ်းၼႃႇ။ မိူၼ်ၼင်ႇ RCSS မိူၼ်ၵၼ် ၵူၼ်းမိူင်းဢမ်ႇၸိူၵ်ႈတီႈလႂ်ၵေႃႈ လူဝ်ႇလႆႈထတ်းတူၺ်းၼႃႇ။ ယႃႇပေႁဵတ်း ပေႃးၵူၼ်းမိူင်းၸိူၵ်ႈ ပိူၼ်ႈၸိူၵ်ႈၵေႃႈ ႁဝ်းဢမ်ႇၸိူၵ်ႈ၊ ပေႃးၵဝ်ဢမ်ႇၸိူၵ်ႈၵေႃႈ ပိူၼ်ႈၸိူၵ်ႈ၊ ပေႃးၵဝ်ဢမ်ႇလူဝ်ႇ ပိူၼ်ႈလူဝ်ႇ၊ ပေႃးၵဝ်ဢမ်ႇဢဝ် ပိူၼ်ႈဢဝ်၊ ပေႃးၵဝ်လႆႈ ပိူၼ်ႈၶႂ်ႈ ၼႆၼႃႇ ပီႈၼွင်ႉႁဝ်းၶႃႈ။ မၼ်းၵေႃႈ မၼ်းမီးလူး ထတ်းတူၺ်းၼႃႇ ပီႈၼွင်ႉႁဝ်းၶႃႈၼႃႇ။ ပုင်ႇတႅၵ်ႈမၼ်းၸိူင်ႉၼႆ ၵူၼ်းမိူင်းဢမ်ႇဢဝ်ၼၼ်ႉလူးလႄႈ ၵေႃႈမၼ်းၼင်ႇ ဢွၵ်ႇမႃးလၢတ်ႈဝႃႈ ႁဵတ်းသင်ဢႃႈၼႆ တုင်ႉမၢဝ်းၼႆႉ ၵေႃႈမႃးပျႃးသၼ်ႇတႃႉလႃႈ မိူဝ်ႈလဵဝ်ၼႆႉ ႁဵတ်းသင် သူၸဝ်ႈပဵၼ်သိုၵ်း SSPP ၵုမ်းၵမ်ဝၢၼ်ႈ ၵုမ်းၵမ်မိူင်း ၵုမ်းၵမ်ၽႅၼ်ႇလိၼ်ပွတ်းႁွင်ႇ တွင်ႈပွင်ႇၸႂ် ၼိူဝ်ငဝ်းလၢႆး ၼိူဝ်ၼႃႈတီႈတူဝ်ၸဝ်ႈၵဝ်ႇ။ ပေႃးပွင်ႇၸႂ်ငဝ်းလၢႆး ၸွမ်းငဝ်းလၢႆးၼႆႉ ၸွမ်းၼႃႈတီႈတူဝ်ၸဝ်ႈၵဝ်ႇၼၼ်ႉ သူပဵၼ်ၵူၼ်းၵုမ်းၵမ်ၼႃႈတီႈပွတ်းႁွင်ႇတင်းမူတ်း။ ဢမ်ႇၸႂ်ႈလႄႈဝႃႈ ႁဵတ်းၽိုၼ်လိၵ်ႈၵၼ် သၢၼ်ၶတ်းၵူၺ်းၼႃႇ။ ႁဵတ်းပိုၼ်တီႈၵၼ်သၢၼ်ၶတ်းႁေၵေႃႈယဝ်ႉလူး။ ပီႈၼွင်ႉၵေႃႈ ယဝ်ႉၼႃႇ ႁဝ်းႁဵတ်းၵႂႃႇဝႃႈ ႁဝ်းဢမ်ႇႁၼ်လီၸွမ်းဢိူဝ်ႈ။ တၢင်းၶဝ် ၵူၼ်းပင်းႁူဝ်ႉတမ်ႇတိူင်းမိူင်းၵဝ်ႇ မိူင်းလူင်ထုင်ႉမၢဝ်း ႁေႃးပၢၼ် ၸဝ်ႈသိူဝ်ၶၢၼ်ႇၾႃႉၼုၼ်ႉ ၸႃႉလီၼႃႇ ၵေႃႈမႃးလႆႈၵွႆလႅတ်းသွတ်ႇလႅဝ်ၵွင်လီၼႃႇဝႃႈ မီးဝႃႈ သၢၵ်ႈသေႇပိုၼ်းမိူင်း သၢၵ်ႈသေႇဢၼ်ၵိုၵ်းမႃးပိုၼ်းႁဝ်း ၵိုၵ်းမႃးၸွမ်းတူဝ်ၸွမ်းၶိင်းၸွမ်း ယႃႇသဝၢင်ႇႁဝ်းၼၼ်ႉၼႆ TNLA ၶဝ်ဢဝ်ၸၢၵ်ႈဢဝ်မႅၵ်ႉၶူဝ်းၵႂႃႇထူၺ်ႈမူတ်းယဝ်ႉဝႃႈၼႆ။ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လူဝ်ႇလႆႈၼၼ်ႉလႄႈၼႃႇ မၼ်းၸင်ႇၼႆ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တီႈၶဝ်ၶႃႈမႃးလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈဝႃႈ SSPP ၼၼ်ႉ ၶဝ်ႁဵတ်းသိုၵ်း ပေႃးဝႃႈၶဝ်ႁဵတ်းသိုၵ်း ၶဝ်ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၶဝ် ၼိုင်ႈ ၵုမ်းထိင်းၵူၼ်းမိူင်း၊ သွင် ၵုမ်းထိင်းၼႃႈလိၼ်။ ၼႃႈလိၼ်ၼႆႉၵေႃႈ မၼ်းပွင်ႇဝႃႈ ၼႃႈလိၼ်ၼႆႉ ပွင်ႇဝႃႈ ၼႃႈလိၼ်တင်းမူတ်းဢႃႈ၊ ၼႃႈလိၼ်ပွတ်းႁွင်ႇ ထုင်ႉပွတ်းႁွင်ႇတင်းမူတ်း တမ်ႇတိူင်းမိူင်းပွတ်းႁွင်ႇတင်းမူတ်း ယဝ်ႉၵေႃႈ ၵူၼ်းမိူင်းတင်းပွတ်းႁွင်ႇတင်းမူတ်းၼႃႇ။ ဢၼ်ၼႃႈလိၼ်တင်းမူတ်းၼၼ်ႉ ပွတ်းႁွင်ႇတင်းမူတ်းၼၼ်ႉ မီးဢီႈသင်၊ ၼိူဝ်ၼမ်ႉ ၼႂ်းၼမ်ႉမီးဢီႈသင်၊ ၼိူဝ်လိၼ်မီးဢီႈသင်၊ ၼႂ်းလိၼ်မီးဢီႈသင်၊ ၼႂ်းၼမ်ႉမီးဢီႈသင်၊ ၼိူဝ်လွႆမီးဢီႈသင်ၼၼ်ႉ ပွတ်းႁွင်ႇၼၼ်ႉ ၶူဝ်းၶဵဝ် ပိူၼ်ႈႁွင်ႉဝႃႈ ၵုမ်းၵမ်တင်းမူတ်းယဝ်ႉၼႆဝႃႈ ပီႈၼွင်ႉ ၸႂ်ႈဝႃႈ ဢဝ်ပၼ်ႁႃ ပႅတ်ႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ယွၼ်းၼႆႉ ၵႂၢမ်းထႆးဝႃႈ ယွၼ်းၼႆႉၼေႃႈ ထိုမ်ပၼ်ၵူၼ်းမိူင်းႁေ ႁႂ်ႈၵူၼ်းမိူင်းပႅတ်ႉသၼ်ႇတႃႉ တုၵ်ႉတႃႇတူဝ်ၸဝ်ႈၵဝ်ႇ ပဵၼ်သိုၵ်းယိပ်းၵွင်ႈ ယိပ်းၵွင်ႈ မီးဢမိင်ႉ မီးဢႃႇၼႃႇ မီးလုၵ်ႈၼွင်ႉ မီးၵူႈၸႃႉၵူႈၸေးလႄႈ သမ်ႉမႃးႁဵတ်းလိၵ်ႈၵၼ် သၢၼ်ၶတ်းၵႂႃႇ ႁၢမ်ႈႁၼ်လီၸွမ်း ဢၼ်တဢၢင်းၶဝ်ႁဵတ်းၸိူင်ႉၼႆတႄႉ မၼ်းပဵၼ်ယႃႇၸဝၢင်ႇပိုၼ်း ပၢၼ်မိူဝ်ႈၵူႈပွၵ်ႈ ပၢၼ် ဝၢၼ်ႈပၢၼ်မိူင်းႁဝ်း ဢၼ်ပဵၼ် ၵိုၵ်းဝၢၼ်ႈမိူင်း မိူင်းပဵၼ်တမ်ႇတိူင်းမိူင်းလူင်ထုင်ႉမၢဝ်းႁဝ်း ဢၼ်မိူဝ်ႈပၢၼ်ၸဝ်ႈၶိူဝ်းသၼ်ႇ ၸဝ်ႈၶၢၼ်ႇၾႃႉၼၼ်ႉတႄႉ ႁဝ်းဢမ်ႇႁၼ်လီၸွမ်း လႄႈၶဝ်လႆႈႁဵတ်းၵႂႃႇၸိူင်ႉၼင်ႇၼႆၼႆႉ ႁဵတ်းၼႆၼႃႇ ႁဵတ်းလိၵ်ႈ တၢင်ႇလိၵ်ႈၵႂႃႇၼၼ်ႉၵေႃႈ ပီႈၼွင်ႉၼႃႇ တၢင်ႇလိၵ်ႈၵႂႃႇၵေႃႈ မႆႈတႆးဝၼ်းၼၼ်ႉဝႃႈ ႁႅင်းၵူၼ်းထုင်ႉမၢဝ်း သမ်ႉမွၵ်ႇမႃးလၢတ်ႈ မွၵ်ႇမႃးပျႃးသၼ်ႇတႃႉၼႆ ၼႃႇ ပီႈၼွင်ႉႁဝ်းၶႃႈ မၼ်းပၢၼ်မိူဝ်ႈ RCSS ယူႇလႄႈ သမ်ႉပၢၼ် SSPP ယူႇ မၼ်းပိူင်ႈၵၼ် ၼႃႇ။ ပၢၼ်ၸဵတ်းၸုမ်းယူႇ ၶေႃၶေႃ တၢင်းပွတ်းႁွင်ႇလႄႈ မိူဝ်ႈပၢၼ် RCSS ယူႇ မၼ်းပိူင်ႈၵၼ် ပီႈၼွင်ႉၶဝ်ၼႃႇ။ ပၢၼ် RCSS ယူႇၼၼ်ႉ ၵူၼ်းၶႄႇတူဝ်ၵႄႇၽေးမၼ်းၸမ် ၼႃႇ ၵေႃႈၶႃႈလၢတ်ႈၼႄပီႈၼွင်ႉႁဝ်း ဢၼ်ၼႆႉၵေႃႈ ၶႃႈယၢမ်ႈလၢတ်ႈယဝ်ႉ။ ပၢၼ်မိူဝ်ႈလဵဝ်ၼႆႉ ၵူၼ်းၶႄႇတူဝ် သိုၵ်းဢၼ်ၶႄႇတူဝ် ၶႄႇပၼ်ၽေးၶဵၼ် ပေႃႈမႄႈၵူၼ်းမိူင်းတႆး မၼ်းယူႇၵႆ ယူႇၵႆ ယူႇပွတ်းၸၢၼ်းၶႃႈ ပီႈၼွင်ႉၶႃႈ ယူႇပွတ်းၸၢၼ်း။ တၢၼ်ႇတေၶႄႇတူဝ် ၶႄႇပၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈၼၼ်ႉၼႆႉ မၼ်းပဵၼ်ပီႈၼွင်ႉသိုၵ်းပွတ်းၸၢၼ်းၼႆႉ သိုၵ်းၶူဝ်းလၢႆးၼႃႇ။ မိူဝ်ႈၵွၼ်ႇၼၼ်ႉ ပၢၼ်ၸိူင်ႉၼင်ႇၼၼ်ၼႆႉ ၶဝ်ၸင်ႇႁတ်းတိုၵ်း ၶဝ်ၸင်ႇႁတ်းဢွၵ်ႇၶိုၼ်ႈမႃး ပျႃးသၼ်ႇတႃႉၼႄၵၢင်ၸႂ်။ ၶဝ်မီး RCSS ယူႇ သိုၵ်းဢၼ်ယူႇတၢင်းလင်ၼႆႉ သိုၵ်းဢၼ်ၵမ်ႉထႅမ်ၼႆႉ သိုၵ်းဢၼ်ႁဵတ်းႁၼ်ၸွမ်းၼႆႉ သိုၵ်းဢၼ်ႁဵတ်းပၢႆးတီႇမူဝ်ႇၶရေႇသီႇၼႆႉ ၵမ်းၼႆႉ ပၢၼ်မိူဝ်ႈလဵဝ်ၼႆႉ ႁဵတ်းဝႆႉလႄႈ ပၢၼ်ပလွင် တဢၢင်း ပၢၼ်ၶႄႇ ၵူဝ်းၵၢင်ႉ ပၢၼ်ဝႃႉလႅင် ပၢၼ်ဝႃႉ ပၢင်သၢင်း မႃးယူႇၸွမ်းၶူဝ်းၶဵဝ် ၼိုင်ႈၶႅၼ်းယိင်ႈ ၼိုင်ႈၶႅၼ်းၵႆၵႂႃႇၼေႃႈ။ ဢၼ်ဢုပတေႇၼႃႇသေႇလေႃး ဢၼ်ၼႃႇမီးတီႈပၢၵ်ႇၵွင်ႈ ၵႂႃႇႁႃႁႄႉ ႁႄႉ ႁႄႉ ၵမ်းၼႆႉ တၼ်းလႆႈႁႄႉ မၢၵ်ႇၵွင်ႈမၢပ်ႈ ၶီႈမႅမ်ႉသွၼ်ႇၼႃႇယဝ်ႉ ပီႈၼွင်ႉႁဝ်းၶႃႈ။ ၶၢမ်ႈတူၺ်းလႄႈ ပၢၼ်တီႇမူဝ်ႇၶရေႇသီႇ ပၢၼ်ၶွမ်ႇမိဝ်ႇၼိတ်ႉ မၼ်းပိူင်ႈၵၼ်။ ႁဝ်းလုၵ်ႉပုင်ႇတႅၵ်ႈမႃးၼႃႇ မိူဝ်ႈပၢၼ် RCSS ယူႇပွတ်းႁွင်ႇၼႃႇ ႁဝ်းဝႃႈပၢၼ်တီႇမူဝ်ႇၶရေႇသီႇၵေႃႈ ဢမေႇရိၵႃႇ ဢမေႇရိၵၢၼ်ႇၼွမ်ႉလႄႈ မိူဝ်ႈလဵဝ်ၼႆႉ RCSS မႃးယူႇပွတ်းၸၢၼ်းယဝ်ႉ ၵေႃႈလႆႈၶူဝ်းၶဵဝ်ယူႇပွတ်းႁွင်ႇၼႆႉၵေႃႈ ပၢၼ်ၶွမ်ႇမိဝ်ႇၼိတ်ႉ ပၢၼ်ၶွမ်ႇမိဝ်ႇၼိတ်ႉၼႃႇ မိူၼ်ၶႄႇၽိူၵ်ႇၼၼ်ႉၼႃႇ ပီႈၼွင်ႉႁဝ်းၶႃႈ မိူၼ်ၶႄႇၽိူၵ်ႇၼၼ်ႉၼႃႇ ပဵၼ် မၼ်းၶႄႇလႅင်ၼႃႇ ၶႄႇလႅင်ၼၼ်ႉၼႃႇ ၶႄႇလႅင်ၼႆႉ ၶဝ်ၸႂ်ႉဢမိင်ႉတီႈလူး ၽႂ်ပျႃးသၼ်ႇတႃႉဢမ်ႇလႆႈလူး ၽႂ်သၢၼ်ၶတ်းဢမ်ႇလႆႈလူး ၽႂ်သၢၼ်ၶတ်းၶဝ်ဢမ်ႇလႆႈ ၽႂ်ဢမ်ႇႁၼ်လီၸွမ်းဢၸူဝ်းယႃႉဢမ်ႇလႆႈ ၽႂ်သၢၼ်ၶတ်းဢၸူဝ်းယႃႉဢမ်ႇလႆႈ ၵွႆတီႈပုမ်ႇ ပုမ်ႇပေလႆႈၵေႃႈ ၺွပ်းတူၵ်းထွင်ႇ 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 ၵွႆတီႈ မၢၼ်ႈၵေႃႈမိူၼ်ၵၼ် ႁၢမ်းလႄႈ ပုမ်ႇယုမ်ႇ မၢၼ်ႈၼႆႉ ၺွပ်းတူၵ်းထွင်ႇ မိူၼ်လဵဝ်ၵၼ်ၼႃႇ။ ဢီႇၼၢင်းဢွင်ႇသႅၼ်းၸူးၸီႇ မၼ်းၼႆႉ ၽိတ်းဢီႈသင်ၼႃႇ ၺွပ်းတူၵ်းၶွၵ်ႈႁေ ဢဝ်တၢင်းၽိတ်း ဢပျတ်ႈၶွင်သႂ်ႇမၼ်း သၢင်ႈမၼ်း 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 မီး 24 25 တၢင်းၽိတ်းႁေၼၼ်ႉၼႃႇ ပီႈၼွင်ႉၼႆႉ လၢႆးၶွမ်ႇမိဝ်ႇၼိတ်ႉ ပီႈၼွင်ႉၶဝ်ၼႃႇ။ ၵွပ်ႈပိူဝ်ႈ ဢမိင်ႉမီးတီႈၶဝ်လူး ၵႂႃႇၺွပ်းတူဝ်ဢွင်ႇသၢၼ်းၸူးၸီႇၵႂႃႇ မႂ်းပဵၼ်ၸိူင်ႉၼႆၼႃႇၼႆ ဢမိင်ႉ ဢဝ်ဢမိင်ႉသႂ်ႇ ၵေႃႈ ဢပျတ်ႈၶွင် ပူဝ်ႉသႂ်ႇ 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 မီး 20 30 40 ဢပျတ်ႈၶွင်ၵေႃႈမႃး တူၵ်းထွင်ႇဝႆႉ 1 ပီ 100 ပီ ၵႃႈတူၵ်းထွင်ႇပဵၼ် 100 ပီ ပီႈၼွင်ႉႁဝ်း ဝူၼ်ႉတူၺ်းလူး ၵူၼ်းဢသၢၵ်ႈၵေႃႈ မႆႈထိုင် 100 ၼႆၼႃႇ ပီႈၼွင်ႉၵေႃႈၼႃႇ။ ၶႄႇ ပၢၼ် ၶႄႇလူင်လႄႈတင်းဝႃႉ ပၢင်သၢင်းမႃးယူႇၸွမ်း SSPP ႁဵတ်းတူၺ်းလႄႈ ပွတ်းႁွင်ႇပုင်ႇလႆႈ မၼ်းလႆႈၶႃႈ ပီႈၼွင်ႉႁဝ်းၶႃႈၼႃႈ။ ဢၼ်ၼႆႉၵေႃႈ ၶႃႈၵေႃႈတေမႃးလၢတ်ႈၼႄပီႈၼွင်ႉၵူၼ်းမိူင်းတႆးႁဝ်းဝႃႈ ႁၢမ်းတူၺ်းလႄႈၼႆ ပီႈၼွင်ႉပွတ်းႁွင်ႇႁဝ်းၵေႃႈ မၼ်းႁဵတ်းလႆႈၶႃႈ။ ပေႃးႁဵတ်းၵေႃႈ လူဝ်ႇလႆႈမီးၵူၼ်း ပိူၼ်ႈႁွင်ႉဝႃႈ ဢႃႇရၵ်ႉၶႃႇ ၶုမ်ၶွင်ၼႃႈ ၶုမ်ၶွင် မိူၼ်ၼင်ႇမိူင်းထႆးၼႆႉ ပီႈၼွင်ႉ ပိူၼ်ႈတွင်ႈယွၼ်းၶုမ်ၶွင်ၼႃႈ ပီႈၼွင်ႉၼႃႈ။ ပေႃးမႃးၸႅင်ႈၵႂၢမ်းထၢင်ႇသင် မိူင်းထႆးၼႆႉ ပိူၼ်ႈယွၼ်းၵႂႃႇၼႆႉ ဢသူဝ်းယႃႉၵေႃႈ ပၼ်မႃး တႃႇတေမႃးလူလႅမ် လူလွမ်ပႂ်ႉတူၺ်းပႃးၽေး ဢၼ်တႄႇၵၢင်ၶမ်ႈၵၢင်ၶိုၼ်း ပိူၼ်ႈဢဝ်ပႂ်ႉယၢမ်းပၼ်ၼၼ်ႉၼႃႈ ၵူၼ်းၸိူဝ်းၼႆႉ ပိူၼ်ႈၵူဝ်မၼ်းမႃးလၵ်ႉယိုဝ်းပႅတ်ႈၼၼ်ႉၼႃႈ ပုၼ်ႈတႅၵ်ႈၼႃႈ။ မိူၼ်မိူင်းႁဝ်းၵေႃႈ လူဝ်ႇလႆႈမီးၵူၼ်းမိူင်းၽႂ် မိူဝ်ႈလဵဝ်ၼႆႉ ၽႂ်ႁဵတ်းပၼ်ၸိူင်ႉၼၼ် သိုၵ်းၸုမ်းလႂ်တေဢဝ်ဢမိင်ႉပၼ် ႁဵတ်းလႆႈၼႆ ၶူဝ်းၶဵဝ် လၵ်ႉပၼ်ႁႅင်းၵူၼ်း လၵ်ႉပၼ်ႁႅင်းၵူၼ်း ပေႃႈမႄႈၵူၼ်းမိူင်းတႆးႁဝ်းလႄႈ လၵ်ႉပၼ်ႁႅင်းပၼ်ပီႈၼွင်ႉပွတ်းႁွင်ႇႁဝ်းလႄႈ လၵ်ႉပၼ်ႁႅင်းပီႈၼွင်ႉထုင်ႉမၢဝ်းႁဝ်းလႄႈ ႁဵတ်းလႆႈၶဝ်ႁဵတ်း။ ပေႃးဝႃႈပဵၼ်ၽိတ်းမႃးၵေႃႈ လင်ၶဝ်ယူႇၸွမ်းၶူဝ်းၶဵဝ်ႁႄႉၼႆ ၽႂ်ႁတ်းႁဵတ်းမၼ်းလႆႈလႃႇ ပီႈၼွင်ႉၶႃႈ။ ၼႆႉယႂ်ႇဝႃႈၸိူင်ႉၼၼ်ၼႃႇ တွမ်ထၢင်ႇလုၵ်ႈၼွင်ႉၶဝ်ဢႃႈ ယိုဝ်းႁိူဝ်းဝိၼ် ၵေႃႈၸၢင်ႈၺွပ်းဢဝ်လုၵ်ႈၼွင်ႉၶဝ်ပၼ်မၢၼ်ႈ။ ပီႈၼွင်ႉႁဝ်းဝူၼ်ႉတူၺ်းလီလီယူႇ။ ၵမ်းမိူဝ်ႈၼႆႉ ၵႂႃႇႁဵတ်းၼႆႉ ပျႃႉသၼ်ႇတႃႉ ႁူဝ်ပႃး ပျႃႉသၼ်ႇတႃႉ ႁူဝ်ၼႆႉ ဢဝ်မႃးၵႂႃႇယူႇၸွမ်း ပၢႆႈၵႂႃႇၸွမ်းမၢၼ်ႈၵေႃႈ မၢၼ်ႈၵေႃႈၺွပ်း ၸွမ်းမၢၼ်ႈၼႆႉ ၺွပ်းပၼ်ပလွင်၊ ပၢႆႈယူႇၸွမ်းၶူဝ်းၶဵဝ် ၸွမ်းၶူဝ်းၶဵဝ် ၺွပ်းပၼ်ပလွင်ထႅင်ႈ။ တေၵႂႃႇယူႇတၢင်းလႂ် လႄႈမႃးယူႇတၢင်း RCSS ၶွင်ႇသီႇၵူႈၸိုင်ႈတႆး ပီႈၼွင်ႉႁဝ်းၶႃႈ ၸႂ်ႈၼႃႇ။ ၵေႃႈလႄႈ မႃးယူႇၸွမ်း RCSS ၶွင်ႇသီႇၵူႈၸိုင်ႈတႆး ၵေႃႈမႃးႁႃတၢင်းၽိတ်းၵမ်းၼႆႉ ၼႆႉၼႃႇ သူဢဝ်ၵူၼ်းၽိတ်း သူၼႆႉ သူဢဝ်ၵူၼ်းၽိတ်း ဢူၵ်းၼႆႉ သူႁဵတ်းမၢၼ်ႇမႅၼ်ႈ သူၺွပ်းၵူၼ်းၽိတ်းၼႆႉၼႆႉ တီႈတႄႉတႄႉ ပိူၼ်ႈပျႃႉသၼ်ႇတႃႉ ၵၢင်ၼႄၵၢင်ၸႂ် ၽူႈဢွၼ်ႁူဝ်ၼႆႉ ပေႃးၽူႈဢွၼ်ႁူဝ် ဢွၼ်ႁူဝ်ပျႃႉသၼ်ႇတႃႉၼႆႉ ပိူၼ်ႈဢဝ်ၽူႈၼမ်းၼႆႉၼႃႇ ပီႈၼွင်ႉၼေႃႈ၊ ၵႅၼ်ၼမ်းၼႆႉၼႃႇ ပီႈၼွင်ႉၼေႃႈ၊ ၵႅၼ်ၼမ်းၼႆႉၼႃႇ ပီႈၼွင်ႉၼေႃႈ။ မိူင်းထႆးၼႆႉ မၼ်းမီးလူး၊ မိူင်းထႆးၼႆႉ ၵႅၼ်ၼမ်း ၽူႈပထူင် ပိူၼ်ႈႁွင်ႉၵႅၼ်ၼမ်း ၽူႈပထူင်ၼႆႉၼေႃႈ၊ ပဵၼ်တၢင်းပုၼ်ႉၵေႃႈ ပုၼ်ႉၼေႃႈ ၽူႈဢွၼ်ႁူဝ်ပျႃႉသၼ်ႇတႃႉၼႆႉ ၸိူင်ႉၼႆ ပီႈၼွင်ႉၶႃႈ။ ပေႃးဝႃႈ ၵမ်းယူႇလီၼွၼ်း ပျႃႉသၼ်ႇတႃႉ ၵမ်းၵၢင်ၶိုၼ်းမႃး ၶိုၼ်းမိူဝ်းၸွၵ်းဢေႃႈ တီႈႁိူၼ်းတီႈယေး မိူဝ်ႈလဵဝ်ၼႆႉ ႁၼ်ၼႄႇ ၵမ်းႁူႉဝႃႈ ၸုမ်းလႂ်ၽၢႆႇလႂ်ယိုဝ်းတၢႆ ၵႃႈၼၼ်ႉၵႃႈၼႆႉ သႅင်ႇတီႈၼၼ်ႈတီႈၼႆႈ ပီႈၼွင်ႉႁဝ်း ဝူၼ်ႉၼႆႉလူး ႁၢမ်းတူၺ်းလႄႈ ပေႃးဢမ်ႇယုမ်ႇ ႁၢမ်းတူၺ်းလႄႈ ပီႈၼွင်ႉႁဝ်းၶႃႈ ၽူႈသိုပ်ႇၽူႈယင်းတၢႆ ၵီႈၵေႃႉလၢႆၵေႃႉ ၽူႈသိုပ်ႇၽူႈယင်းၵၢင်ႉ တၢႆတီႈလၢၼ်ႉသႅင်ႇၶဝ်ႈဢႃႁၢၼ် သႅင်ႇၶဝ်ႈသႅင်ႇၽၵ်းၸိူဝ်းၼႆႉ တၢႆမႃး ၸိူင်ႉၼႆ ပီႈၼွင်ႉႁဝ်း ဝူၼ်ႉတူၺ်းလီလူး။ ၼႆႉ ပီႈၼွင်ႉႁဝ်းၶႃႈ ၼႆႉ ယူႇၼၼ်ႉ မၼ်းလႆႈ ပီႈၼွင်ႉႁဝ်းၶႃႈ ပၢၼ်ၶွမ်ႇမိဝ်ႇၼိတ်ႉၼႆႉ မၼ်းလႆႈလူး ပၢၼ်ၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်လႄႈ တင်းဝႃႉမႃး ၵဝ်းၵိုင်ႇၵၢင်ႇၸိူဝ်းၼႆႉ ပေႃးၶူဝ်းၶဵဝ်ဝႃႉ ႁႂ်ႈမေႃတၢႆၵေႃႈ TNLA ၶဝ်ၵေႃႈ ႁၢမ်းၵႂႃႇဢႃႈ ပီႈၼွင်ႉႁဝ်းၵေႃႈ မၼ်းယူႇႁၢမ်းတူၺ်းလႄႈ ၼႃႈ ပီႈၼွင်ႉႁဝ်းၼႃႈ။ ဢၼ်ၼႆႉၵေႃႈ ၶႃႈမႃးဝၢင်းလီၼႆႉ မႃးလၢတ်ႈသိုဝ်ႈသိုဝ်ႈ ဢၼ်ၼႆႉ မၼ်းတိုဝ်ႉတႄႉဢႃႈ ပီႈၼွင်ႉ ပေႃးဢမ်ႇယုမ်ႇႁၢမ်းတူၺ်း ပေႃးဢမ်ႇယုမ်ႇၵႂၢမ်းမိူၼ်ၵဝ်ၶႃႈလၢတ်ႈၼႆႉ ၽႂ်တေဢွၼ်ႁူဝ် ၽႂ်တေပႃးဢွၼ်ႁူဝ် ၽႂ်တေပႃးဢွၼ်ႁူဝ် ပျႃႉသၼ်ႇတႃႉ ဢမ်ႇႁၼ်လီ ပွတ်းႁွင်ႇ ႁဝ်းပျႃႉၼႃႈ ႁဝ်းတေယူႇၵႃႈလႂ် ၽႂ်တေႁူမ်ႇလူမ်ႈပၼ်ႁဝ်း သိုၵ်းၸုမ်းလႂ် တေႁူမ်ႇလူမ်ႈပၼ် ႁႂ်ႈပေႃးလွတ်ႈၽေးလွတ်ႈလင် တင်းၶွပ်ႈၶူဝ်း တင်းၼႃႈႁိူၼ်းတႃယေး တင်းဢုၸႃႇပိတ်ႉၸေး ဝႃႈၼၼ် ပီႈၼွင်ႉၶႃႈၼႃႈ။ ဢၢႆႈတႆးတႆးဝၢၼ်ႈ မိူဝ်းႁဵတ်းလႆႈ ငၢၼ်းဢၢႆႈတႆးတႆးဝၢၼ်ႈ မိူဝ်းဢွၼ်ႁူဝ်လႄႈ တင်းဢၢႆႈသွႆးၶမ်းသႅင်ဢၼ် မိူဝ်းလႆႈယင်းပဵၼ်သင်လႃႇ။ ႁဝ်းတေဢွၼ်ႁူဝ် ၵဝ်တေဢွၼ်ႁူဝ် ၵဝ်ႁႃးသွင်ၵေႃႉတေဢွၼ်ႁူဝ် ထူဝ်းၼႃႈ ပျႃႉသၼ်ႇတႃႉ သၢၼ်ၶတ်း TNLA ၶဝ် ဢဝ်လူတ်ႉမႅၵ်ႉၶူဝ်း ထုၺ်ႇၵူၼ်ႇပင်း တၢမ်ႇတိူင်းမိူင်း ထုင်ႉမၢဝ်းႁဝ်းၼႆႉ ပၢၼ်ၸဝ်ႈသိူဝ်ၶၢၼ်ႇၾႃႉၼၼ်ႉၼႆႉ ဢၢႆႈသွႆးၶမ်းသႅင် တင်း ဢၢႆႈတႆးတႆးဢွၼ်ႇ ဢွၼ်ႁူဝ်လႄႈ ဢူဝ်ႈ သူဢွၼ်ႁူဝ်လႆႈ ၵူၼ်းထုင်ႉမၢဝ်း လုၵ်ႉႁေႃႁွႃၼၼ်ႉ ႁၼ်ၼႄႇ ဢၢႆႈၵေႃႉၼၼ်ႉၼႃႇ သၵ်းဢႅင်ႇဢၢႆႈတူၺ်းၼၼ်ႉ ၸႂ်လမ်မူဝ်းမူဝ်းၵႃႈႁိုဝ်ၼၼ်ႉ ဢူဝ်ႈ ၵူၼ်းမိူင်းၼႆႉ ၵူၼ်းဝၢၼ်ႈယူဝ်းယူဝ်းၼၼ်ႉ ၶႂ်ႈၸွၵ်းလိၼ်ႁူတ်ႇဝႃႈၼေႃႈၼၼ်ႉ ၼႆႉၼႆႉ ပီႈၼွင်ႉၶႃႈ ၼႆႉပိူၼ်ႈမီးၵွင်ႈ မၼ်းမီးသိုၵ်းလူး မီးသိုၵ်း ၵူၼ်းမိူင်းယင်းမီးႁၢင်ႈ ပေႃးၼွၼ်းလပ်းလီလီၵေႃႈ မၼ်းၶိုၼ်ႈမိူဝ်းလၢၵ်ႈၶႃယဝ်ႉၼႃႇ ႁၼ်ၼႆၼၼ်ႉ မိူၼ်ၼင်ႇၶူဝ်းၶဵဝ်မိူဝ်းၺွပ်းဢဝ်လုၵ်ႈဢဝ်လၢၼ် မိူဝ်းၸွမ်းယူႇၵၢင်ဝၢၼ်ႈ ၸွမ်းမိူင်းၸွမ်းယေးၼၼ်ႉ ၵၢင်ၶိုၼ်း ၵၢင်ၶမ်ႈၵၢင်ၶိုၼ်း ၶိုၼ်ႈမိူဝ်းၺွပ်းဢဝ် ၺွပ်းဢဝ် ၺွပ်းဢဝ် တူၺ်းလႄႈ ပီႈၼွင်ႉႁဝ်းၶႃႈ ႁဝ်းၵေႃႈဝႃႈ ၸုမ်းလႂ်ၵေႃႈလႆႈ ၵေႃႈပေႃးဢမ်ႇၸႂ်ႈၶူဝ်းၶဵဝ်ၵေႃႈ ပဵၼ်ပလွင် ဢမ်ႇၸႂ်ႈၵေႃႈပလွင် ပဵၼ်သိုၵ်းမၢၼ်ႈ ႁဵတ်းၶိုၼ်းၵေႃႈလႆႈ ၽႂ်ၵေႃႈႁဵတ်းၶိုၼ်းလႆႈ မၼ်းယႃႉ ပီႈၼွင်ႉၶႃႈၼႃႈ ၽႂ်လႂ်ၵေႃႈႁဵတ်းလႆႈဢႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ ၶိုၼ်းလိုမ်းၵၼ်လႆႈၼေႃႈ ပီႈၼွင်ႉၼေႃႈ လွင်ႈဝႃႈ ပျႃႉသၼ်ႇတႃႉ ဝႃႈၼၼ် ၵူၼ်းမိူင်းလႄႈတင်းသိုၵ်း မၼ်းပိူင်ႈၵၼ်။ ၵမ်းၼႆႉ လွင်ႈလပ်ႉၽိတ်ႉၶျွပ်ႈၼႆႉ သိုၵ်းၵမ်းတေႁဵတ်းဢဝ်ၼႆႉ တေဢီးပၼ်ၵူၼ်းမိူင်းဝႆႉ ၼၼ်ႉၼၼ်ႉ ၼၼ်ႉၼႃႇ ပီႈၼွင်ႉဝႃႈ သိုၵ်းၵမ်းတေဢီးပၼ်ၵူၼ်းမိူင်းဝႃႈၼႆ ႁဵတ်းၼႆၼႃႇ ဢၢႆႈတႆးတႆးဝႃႈ ၵဝ်ၶႃႈတေမႃးလၢတ်ႈထႅင်ႈ မူႇၽုၵ်ႈ လွင်ႈၼႃႈတီႈ ဢၼ်ဝႃႈ ႁဝ်းပႆႇတူၵ်းလူင်းၵၼ်လႆႈ တင်းပလွင် လႄႈတင်းၶူဝ်းၶဵဝ်ၵေႃႈလႆႈ ၵႃႈလႆႈယူႇသၢင်ႈၵိၼ်ၸွမ်းၵၼ်ၵႂႃႇၼႆ လွင်ႈၼႃႈ မူႇၽုၵ်ႈ မႃးလၢတ်ႈၸိူင်ႉၼႆ မိူဝ်ႈၼႆႉ ၵဝ်ၶႃႈ ပေႃးၶိုၼ်းလိုမ်းၵၼ်လႆႈ ၵဝ်ၶႃႈတေမိူဝ်းၶႃႈ ပီႈၼွင်ႉၶႃႈ။ မႂ်ႇသုင်ၵူႈၵူၼ်း တီႈၶဝ်ႈမႃးပၼ်ၼႄပၼ်ႁႅင်းလႄႈ ယုၵ်ႉမိုဝ်းၶႃႈ။ ပီႈၼွင်ႉၼေႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ လွင်ႈၽွမ်ႉႁူမ်ႈလႄႈ လွင်ႈဢဵၼ်ႁႅင်းတႆးႁဝ်းလႄႈ ၸဝ်ႈၸၢႆးသုမၢၼ်းႁဝ်းၶႃႈ ႁၼ်လီၸွမ်းၶႃႈ ပီႈၼွင်ႉၶႃႈၼႃႈ။ ၸဝ်ႈႁၼ်လီလွင်ႈၽွမ်ႉႁူမ်ႈ ဢၼ်ႁဝ်းၶႃႈမႃးလၢတ်ႈၼႆႉၵေႃႈ လွင်ႈတေလႆႈမူၼ်ႉမႄးၶႃႈၼေႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။